မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမၼ်းယူႇၶိုၼ်းဝၼ်းထီႉ 16 လိူၼ်ထူၼ်ႈ 1 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း တၢင်းတႃဝၼ်းဢွၵ်ႇၵၢင် ဢိတ်းၼိုင်ႈၶႃႈၼေႃႈ။ တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ တေပဵၼ်လွင်ႈၵူၼ်းမိူင်းၼႄၵၢင်ၸႂ် တီႈၼႂ်းမိူင်းဢီႇရၢၼ်း ႁၢဝ်ႈႁႅင်းဝႆႉတီႈလဵဝ်ဢႃႈၶႃႈၼေႃႈ။ ၵမ်းၼႆႉ ၵူၼ်းမိူင်းတီႈၼႂ်းမိူင်းဢီႇရၢၼ်းၼႆႉၵေႃႈ လႆႈထုၵ်ႇလူင်ပွင်ၸိုင်ႈဢီႇရၢၼ်းၶဝ် ၶႃႈတၢႆၵႂႃႇ ဢမ်ႇယွမ်း 20,000 ယဝ်ႉၼႆၶႃႈၼေႃႈ။ မိူဝ်ႈလၢႆဝၼ်းပူၼ်ႉမႃး တိုၵ်ႉ 2,000 ႁႅင်းလႄႈ ဝၼ်းမိူဝ်ႈၼႆႉ သမ်ႉဝႃႈ တၢႆပဵၼ်ၼပ်ႉႁူဝ်မိုၼ်ႇၶႃႈၼေႃႈ။ ဢၼ်ဝႃႈ 20,000 ၼႆႉၵေႃႈ ၼၼ်ႉမၼ်းတေပဵၼ်လူင်ပွင်ၸိုင်ႈဢီႇရၢၼ်းၶဝ် ပဵၼ်ၵူၼ်းပိုၼ်ၽၢဝ်ႇဝႆႉၼင်ႇၶႃႈ။ ၼႂ်း 20,000 ၵေႃႉၶဝ်ဝႃႈၼႆႉ မၼ်းဢမ်ႇၸႂ်ႈၵႂၢမ်းၵႃႈၽၢႆႇၵူၼ်းၼႄၵၢင်ၸႂ်ၶႃႈၼေႃႈ။ ၶဝ်ၼပ်ႉပႃးၽၢႆႇလူင်ပွင်ၸိုင်ႈၸွမ်း တင်းမူတ်းတင်းသဵင်ႈ ၵူၼ်းၼႂ်းမိူင်းဢီႇရၢၼ်းတင်းသဵင်ႈၼႆႉ ၼႂ်းၸူဝ်ႈၶၢဝ်း လုၵ်ႉၶိုၼ်ႈၼႄၵၢင်ၸႂ်မႃး ၶၢဝ်းတၢင်း 3 ဝူင်ႈ ၼၼ်ႉၵေႃႈ 3 ဢႃးတိတ်ႉၼႆႉ ႁဵတ်းႁႂ်ႈၵူၼ်းမိူင်းဢီႇရၢၼ်းၼႆႉ လႆႈလူႉတၢႆၵႂႃႇ ဢမ်ႇယွမ်း 20,000 ၵေႃႉယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ ပဵၼ်ၽၢႆႇတၢင်းလူင်ပွင်ၸိုင်ႈဢီႇရၢၼ်းၶဝ်ၵေႃႈ ပိုၼ်ၽၢဝ်ႇၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း လွင်ႈဢၼ်လူင်ပွင်ၸိုင်ႈဢီႇရၢၼ်း ပိုၼ်ၽၢဝ်ႇဝႃႈ ၵူၼ်းမိူင်းဢီႇရၢၼ်းတၢႆၵႂႃႇ 20,000 ၵေႃႉၼၼ်ႉၼႆႉ မၢင်ၽဝ်ႇၵေႃႈ ဢီႇရၢၼ်းၶဝ်တေၸႂ်ႉလွၵ်းလၢႆး ၸႂ်ႉႁူဝ်ၼပ်ႉၵူၼ်းတၢႆၼမ်ဝႆႉၵွၼ်ႇ ၼင်ႇႁိုဝ် ၵူၼ်းမိူင်းၸိူဝ်းမႃးၼႄၵၢင်ၸႂ်ၼၼ်ႉ ပေႃးတေဢမ်ႇႁတ်းၶိုၼ်ႈမႃးၼႄၵၢင်ၸႂ်ထႅင်ႈ။ ဢၼ်ၼၼ်ႉၵေႃႈ ပဵၼ်ၵွၼ်ႇလႆႈၶႃႈၼေႃႈ။ တီႈဢၼ်လူင်ပွင်ၸိုင်ႈဢီႇရၢၼ်း ပိုၼ်ၽၢဝ်ႇဝႃႈ ၵူၼ်းမိူင်း ၵူၼ်းသိုၵ်း တင်းသွင်ၽၢႆႇ တင်းတမ်းရူတ်ႇၼၼ်ႉၶႃႈၼေႃႈ တင်းယႄး တၢႆၵႂႃႇ ဢမ်ႇယွမ်း 20,000 ၵေႃႉၼႆႉ ပေႃးမၼ်းတၢႆၼမ်မွၵ်ႈၵႃႈၼၼ်ႉတႄႉတႄႉ ႁဵတ်းၼႆ တေႃႇထိုင်ဝၼ်းမိူဝ်ႈၼႆႉ မိူင်းဢမေႇရိၵၢၼ်ႇ ယင်းပႆႇၸႂ်ႉႁႅင်းသိုၵ်းတေႃႇဢီႇရၢၼ်း။ ဢၼ်ၼၼ်ႉၵေႃႈ ပဵၼ်ဢၼ်လီထၢင်ႇထိူမ်ယူႇၶႃႈၼေႃႈ။ ၵူၺ်းၵႃႈ ပေႃးမႃးတူၺ်းၽၢႆႇထတ်းသၢင်ၵၢၼ်မိူင်းၶဝ် လၢႆလၢႆၽၢႆႇတႄႉ ၶဝ်ဝူၼ်ႉဝႃႈ တီႈဢၼ်ဢီႇရၢၼ်းပိုၼ်ၽၢဝ်ႇဝႃႈ မီးၵူၼ်းတၢႆၼပ်ႉပဵၼ် 20,000 ၵေႃႉၼၼ်ႉတႄႉ မၼ်းလႅပ်ႈတေႁဵတ်းႁႂ်ႈၵူၼ်းမိူင်းၼႆႉ တူၵ်းၸႂ်သေလႄႈ ဢမ်ႇႁတ်းၶိုၼ်ႈမႃးၼႄၵၢင်ၸႂ် တေဢဝ်လွင်ႈတၢင်းၵူဝ်ၼႆႉသေလႄႈ ယွမ်းထွႆလင်ၵႂႃႇ။ ဢၼ်ၼၼ်ႉၵေႃႈ ပဵၼ်ယိူင်းဢၢၼ်းၶွင်ၽူႈၼမ်းဢီႇရၢၼ်း ၵေႃႈၸၢင်ႈပဵၼ်ၵႂႃႇလႆႈၼႆၶႃႈၼေႃႈ။ ဢႃႇယႃႇတေႃႇလႃႇ ၶမႃႇၼေႇဢီးၼႆႉ တႄႉတႄႉမၼ်းတႄႉၵေႃႈ မၼ်းယူႇၼႂ်းဢႃႇၼႃႇ ဢမ်းၼၢတ်ႈမႃး ပီယၢဝ်းၶၢဝ်းႁိုင် တင်ႈတႄႇမိူဝ်ႈပၢၼ်ဢၼ်ၵူၼ်ႇပင်းပႅတ်ႈ ၸဝ်ႈၽႃႉ ၸဝ်ႈႁေႃၶမ်း ၸဝ်ႈၽႃႉသျႃးမႃးၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ ၼပ်ႉတင်ႈတႄႇၼၼ်ႉမႃးၼႆႉ ဢႃႇယႃႇတေႃႇလႃႇ ၶမႃႇၼေႇဢီးၼႆႉၵေႃႈ လႆႈပဵၼ်ၽူႈၼမ်းသုင်သုတ်း ပဵၼ်ၽူႈၼမ်းသႃႇသၼႃႇသေဢမ်ႇၵႃးၼႆႉ လႆႈပဵၼ်ပႃးၽူႈၼမ်းၸိုင်ႈမိူင်းၶွင်ဢီႇရၢၼ်း။ ၵမ်းၼႆႉ ပဝ်ႉမၢႆသုင်သုတ်းၶွင်ဢမေႇရိၵၢၼ်ႇၶဝ် လႄႈတင်းဢိတ်ႇသရေးၶဝ်တႄႉၵေႃႈ ၶဝ်ၶႂ်ႈၵူၼ်ႇပင်းပႅတ်ႈ ဢႃႇယႃႇတေႃႇလႃႇ ယဝ်ႉၵေႃႈ ပိၼ်ႇပၢႆႇလႅၵ်ႈလၢႆႈပႅတ်ႈ ပိူင်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်း။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ၶႂ်ႈၸႂ်ႉႁႅင်းသိုၵ်းယဝ်ႉ ဢိတ်ႇသရေးၵေႃႈ ၶႂ်ႈၸႂ်ႉႁႅင်းသိုၵ်းယဝ်ႉ။ ၵမ်းၼႆႉ ၽၢႆႇတၢင်းဢူၺ်းလီၶွင်ဢမေႇရိၵၢၼ်ႇၶဝ် မိူၼ်ၸိူင်ႉၼင်ႇ ၼႂ်းယူးရူပ်ႉလၢႆမိူင်း ၶဝ်သမ်ႉႁၼ်ဝႃႈ ပေႃးဝႃႈ ဢဝ်ႁႅင်းသိုၵ်းသေ ၶဝ်ႈၵႄႈၵမ်းၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းတေႁဵတ်းႁႂ်ႈၵူၼ်းၼႂ်းမိူင်းဢီႇရၢၼ်းၼၼ်ႉ ၶိုၼ်းၵႂႃႇႁူမ်ႈမိုဝ်းၵၼ်တင်းလူင်ပွင်ၸိုင်ႈသေလႄႈ ပၼ်ႁႃၼႆႉမၼ်းတေဢမ်ႇယဝ်ႉ။ ၼင်ႇၶႅၼ်းတေႁၢဝ်ႈႁႅင်းမႃးလိူဝ်ၵဝ်ႇ။ ၵမ်းၼႆႉ ၽၢႆႇတၢင်းယူးရူပ်ႉၶဝ် လၢႆလၢႆမိူင်းၵေႃႈ ဢွၼ်ၵၼ်ႁႄႉႁၢမ်ႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၶဝ်ၼေႃႈ ယႃႇပေႁိပ်ႈၸႂ်ႉႁႅင်းသိုၵ်းၼႂ်းၶၢဝ်းယၢမ်းမိူဝ်ႈလဵဝ် ႁႂ်ႈၵူၼ်းမိူင်းၼႆႉ လုၵ်ႉၶိုၼ်ႈၼႄၵၢင်ၸႂ်သေလႄႈ ပေႃးပဵၼ်လႆႈ ႁႂ်ႈၵူၼ်းမိူင်းၼႆႉၵေႃႈ ပိၼ်ႇပၢႆႇလႅၵ်ႈလၢႆႈ ၽူႈၼမ်းဝၢၼ်ႈမိူင်းၶဝ်ၵေႃႉလဵဝ်ၶဝ်။ ဢၼ်ၼႆႉပဵၼ်တၢင်းယူးရူပ်ႉၶဝ် တုၵ်းယွၼ်းဝႆႉၶႃႈၼေႃႈ။ တူဝ်ႇၼႄႇ ထရမ်ႉၼႆႉ မၼ်းၵေႃႈလွၵ်ႇဝႆႉယူႇဝႃႈ ပေႃးဝႃႈဢီႇရၢၼ်းၼႆႉ တေသိုပ်ႇၶႃႈၵူၼ်းၵႂႃႇလႄႈ ဢမ်ႇယုတ်းဢမ်ႇယင်ႉ ဢမ်ႇၵိုတ်းဢမ်ႇလိုဝ်ႈတႄႉၵေႃႈ ဢမေႇရိၵၢၼ်ႇ ဢမ်ႇမီးတၢင်းလိူၵ်ႈ တီႈတေလႆႈၸႂ်ႉႁႅင်းသိုၵ်း ၶဝ်ႈသႅၵ်ႇသႅင်ႇ ၶဝ်ႈၸိမ်ၸွမ်း ၼႂ်းၵၢၼ်မိူင်းၶွင်ဢီႇရၢၼ်းၼႆႉ။ ဢၼ်ၼၼ်ႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉၵေႃႈ ပိုၼ်ၽၢဝ်ႇဝႆႉၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ တႃႇၽၢႆႇပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ပိုၼ်ၽၢဝ်ႇဝႆႉသေတႃႉၵေႃႈ ၵမ်းၼႆႉ ဢမေႇရိၵၢၼ်ႇၶဝ် တူဝ်ႇၼႄႇ ထရမ်ႉၶဝ်ၼႆႉၵေႃႈ ၶဝ်တေတူၺ်းဝႃႈ သင်ၸိူဝ်ႉဝႃႈ ဢဝ်ႁႅင်းသိုၵ်းၶဝ်ႈတိုၵ်းပႅတ်ႈ လူင်ပွင်ၸိုင်ႈဢီႇရၢၼ်း ၵမ်းၼႆႉ ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ ၵႃႇတႃႇၶဝ်ၼႆႉ ဢူဝ်ႇမၢၼ်ႇၶဝ်ၼႆႉ UAE ၶဝ်ၼႆႉ ဢမ်ႇၼၼ်ၵေႃႈ သႃႇဢူႇတီႇဢႃႇရေႇပီႇၶဝ်ၼႆႉ ၶဝ်ၸိူဝ်းၼႆႉ ၸွင်ႇတေပၼ်တၢင်းႁူမ်ႈမိုဝ်းၸွမ်း။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၼိုင်ႈ တီႈဢၼ်ဢမေႇရိၵၢၼ်ႇ ပႆႇႁတ်းၸႂ်ႉႁႅင်းသိုၵ်းတေႃႇဢီႇရၢၼ်းၵမ်းသိုဝ်ႈၶႃႈၼေႃႈ။ ယွၼ်ႉပိူဝ်ႈ လူင်ပွင်ၸိုင်ႈဢီႇရၢၼ်းၼၼ်ႉ ၶဝ်ပဵၼ်မိူင်းတီႈမီး ၶီႇပၼႃးဝုတ်ႉၼႆႉ မၼ်းၼမ်ႁႅင်းၼႃႇၶႃႈၼေႃႈ။ ၶဝ်ၵေႃႈလၢတ်ႈဝႃႈ ပေႃးဢမေႇရိၵၢၼ်ႇ တိုၵ်းယိုဝ်းသႂ်ႇမိူင်းဢီႇရၢၼ်းမိူဝ်ႈလႂ် ဢၼ်ပဵၼ်မိူင်းဢူၺ်းလီဢမေႇရိၵၢၼ်ႇ ၼႂ်းတႃဝၼ်းဢွၵ်ႇၵၢင် ၵူႈမိူင်းမိူင်းၼႆႉ ဢီႇရၢၼ်းတေၶဝ်ႈတိုၵ်း ဢီႇရၢၼ်းတေယိုဝ်းသႂ်ႇပႅတ်ႈ တပ်ႉသိုၵ်းဢမေႇရိၵၢၼ်ႇ ၵူႈတီႈတီႈ ဢၼ်ယူႇဝႆႉတၢင်းတႃဝၼ်းဢွၵ်ႇၵၢင်ၼႆႉၶႃႈၼေႃႈ။ ဢမ်ႇဝႃႈတေယူႇၼႂ်းဢီႇရၢၵ်ႈၼႆႉ ဢမ်ႇဝႃႈတေယူႇဝႆႉ ၵႃႇတႃႇၼႆႉ လၢႆလၢႆတီႈၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတေမီးၵႃႇတႃႇ ယဝ်ႉၵေႃႈ မိူင်းဢူဝ်ႇမၢၼ်ႇ ယဝ်ႉၵေႃႈ သႃႇဢူႇၼေႃႈ ယဝ်ႉၵေႃႈ UAE ၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်ႁၢမ်ႈဝႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉၶႃႈၼေႃႈ။ ၶဝ်ၸိူဝ်းၼႆႉၵေႃႈ ၶဝ်ယူႇၼႂ်းတႃဝၼ်းဢွၵ်ႇၵၢင်ၼင်ႇၵၼ် ၵူၺ်းၵႃႈဝႃႈ ၶဝ်ဢမ်ႇမႅၼ်ႈၵၼ်။ သႃႇဢူႇလႄႈ ဢီႇရၢၼ်းၵေႃႈ ဢမ်ႇမႅၼ်ႈၵၼ်။ ယဝ်ႉၵေႃႈ မိူၼ်ၸိူင်ႉၼင်ႇ UAE ၶဝ်တင်း ဢီႇရၢၼ်းၶဝ် ၸိူဝ်းၼႆႉၵေႃႈ ဢမ်ႇမႅၼ်ႈၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢူဝ်ႇမၢၼ်ႇၶဝ် ၵႃႇတႃႇၶဝ် ၸိူဝ်းၼႆႉၵေႃႈ သမ်ႉမႅၼ်ႈၵၼ်တင်းဢီႇရၢၼ်းယူႇ ၵူၺ်းၵႃႈဝႃႈ သမ်ႉပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼႆၼႃႇ။ ယွၼ်ႉမိူၼ်ၸိူင်ႉၼၼ်လႄႈ တႄႇဝႃႈ ၵမ်းၼႆႉ ဢမေႇရိၵၢၼ်ႇၼႃႇ မိူၼ်ၸိူင်ႉၼင်ႇ UAE ၵေႃႈလီ သႃႇဢူႇၵေႃႈလီ ယဝ်ႉၵေႃႈ ဢူဝ်ႇမၢၼ်ႇၵေႃႈလီ ၵႃႇတႃႇၵေႃႈလီ ၶဝ်ၸိူဝ်းၼႆႉ လၢတ်ႈဝႃႈ ယႃႇပေႁိပ်ႈႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉႁႅင်းသိုၵ်း ၸႂ်ႉႁႅင်းသိုၵ်းၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ႁႂ်ႈတူၺ်းၵႂႃႇတူၺ်းထႅင်ႈၵွၼ်ႇ။ ပွင်ႇဝႃႈ ဢၼ်မိူၼ်ၸိူင်ႉၼင်ႇ သႃႇဢူႇတီႇဢရေႇပီႇၼႆႉ သမ်ႉလၢတ်ႈဝႃႈ ၼႂ်းၼႃႈၵၢင်ႁၢဝ်ၶွင်သႃႇဢူႇၼႆႉ တိုၼ်းတေဢမ်ႇပၼ်မိူင်းလႂ် တိုၼ်းတေဢမ်ႇပိုတ်ႇၼႃႈၵၢင်ႁၢဝ်ပၼ် ႁႂ်ႈၸႂ်ႉ ၶိူင်ႈမိၼ်လတ်းၽၢၼ်ႇ ၼၼ်ႉၵေႃႈ ႁႂ်ႈၸႂ်ႉၶီႇပၼႃးဝုတ်ႉ ယိုဝ်းၶၢမ်ႈ။ သင်ဝႃႈမၼ်းၶၢမ်ႈမိူင်းသႃႇဢူႇ သႃႇဢူႇၼႆႉ တေယိုဝ်းတူၵ်း ဝႃႈတေပဵၼ်ၶိူင်ႈမိၼ် ဝႃႈတေပဵၼ် ၶီႇပၼႃးဝုတ်ႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ လွင်ႈတၢင်းၼိုင်ႈ တီႈဢမေႇရိၵၢၼ်ႇၼႆႉ ဢမ်ႇၸၢင်ႈၸႂ်ႉႁႅင်းသိုၵ်းတေႃႇဢီႇရၢၼ်း။ ၵမ်းၼႆႉ လိူဝ်သေဢမေႇရိၵၢၼ်ႇၼႆႉ ပႆႇၸႂ်ႉႁႅင်းသိုၵ်းတေႃႇဢီႇရၢၼ်းယဝ်ႉၼၼ်ႉၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ယင်းဢွၵ်ႇမႃးလၢတ်ႈဝႃႈ လႆႈငိၼ်းၶၢဝ်ႇမႃးဝႃႈ လူင်ပွင်ၸိုင်ႈဢီႇရၢၼ်းၼၼ်ႉ တေဢမ်ႇၶႃႈၽႅၼ်ၶေႃးၵူၼ်းမိူင်းယဝ်ႉ။ မိူဝ်ႈၸဝ်ႉမၼ်းမီးၶၢဝ်ႇဢွၵ်ႇမႃးဝႃႈ ၵူၼ်းမိူင်းၸိူဝ်းမႃးၼႄၵၢင်ၸႂ်ၸိူဝ်းၼၼ်ႉ လူင်ပွင်ၸိုင်ႈဢီႇရၢၼ်းၼႆႉ တေဢဝ်ၶႃႈၽႅၼ်ၶေႃး ၶႃႈၽႅၼ်ၶေႃးၼႆႉ မၢႆထိုင်ဝႃႈ ၽႅၼ်ၶေႃးတၢႆၼႃႇၶႃႈၼေႃႈ၊ တေဢမ်ႇယိုဝ်းတၢႆ ၵူၺ်းၵႃႈဝႃႈ တေလႆႈၽႅၼ်ၶေႃးဢဝ်တၢႆပႅတ်ႈ။ ၵမ်းၼႆႉ ဢမေႇရိၵၢၼ်ႇလၢတ်ႈဝႃႈ ပေႃးသင်ၸိူဝ်ႉဝႃႈ မၼ်းမီးလွင်ႈၽႅၼ်ၶေႃးတၢႆတႄႉတႄႉ ဢမေႇရိၵၢၼ်ႇတေၸႂ်ႉႁႅင်းသိုၵ်း။ ၵမ်းၼႆႉ ႁဵတ်းၵေႃႈႁဵတ်းမႃး ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉဝႃႈ မီးၶၢဝ်ႇဢွၵ်ႇမႃးဝႃႈ လွင်ႈၽႅၼ်ၶေႃး လွင်ႈၶႃႈၽႅၼ်ၶေႃးၼႆႉ တေဢမ်ႇမီးယဝ်ႉ၊ လွင်ႈႁႅမ်ၵၼ် လွင်ႈႁႅမ်တၢႆလူၺ်ႈၽႅၼ်ၶေႃးတၢႆၼႆႉ တေဢမ်ႇမီးယဝ်ႉ။ ဢၼ်ၼႆႉၵေႃႈ မီးၶၢဝ်ႇဢွၵ်ႇမႃး ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႆႉၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ မိူဝ်ႈလဵဝ်ၼႆႉ မၼ်းမီးဢႃႈ သင်ဝႃႈၸႂ်ႉႁႅင်းသိုၵ်းတေႃႇဢီႇရၢၼ်းၼႆႉ ပေႃးဢမ်ႇလႆႈတၢင်းႁူမ်ႈမိုဝ်း မိူၼ်ၸိူင်ႉၼင်ႇဢူၺ်းလီ မိူၼ်ၸိူင်ႉၼင်ႇ သႃႇဢူႇၶဝ်ၸိူဝ်းၼႆႉၶႃႈၼေႃႈ။ သႃႇဢူႇတႄႉ ပေႃးဝႃႈလႆႈတၢင်းႁူမ်ႈမိုဝ်းတီႈသႃႇဢူႇတႄႉၵေႃႈ ဢမေႇရိၵႃႇၼႆႉ တေၸၢင်ႈၸႂ်ႉႁႅင်းသိုၵ်းတေႃႇဢီႇရၢၼ်း။ ၵမ်းၼႆႉ သႃႇဢူႇသမ်ႉဝႃႈ ပႆႇပၼ်ႁႂ်ႈၸႂ်ႉႁႅင်းသိုၵ်း။ မိူၼ်ၸိူင်ႉၼႆ မိူဝ်ႈလဵဝ်ၼႆႉ မၼ်းတေမီးယူႇသီႇမိူင်း ၼႂ်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ ဢၼ်ႁႄႉႁၢမ်ႈဝႆႉ ဢမေႇရိၵၢၼ်ႇ တုၵ်းယွၼ်းဝႆႉ ယႃႇပေႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉႁႅင်းသိုၵ်းတေႃႇဢီႇရၢၼ်းၼႆႉ မၼ်းမိူၼ်ၸိူင်ႉၶႃႈဝႃႈ ၼိုင်ႈၼႆႉ မိူင်းၵႃႇတႃႇၼေႃႈ၊ သွင်မႃးၼႆႉ မိူင်းဢူဝ်ႇမၢၼ်ႇ၊ သၢမ်မႃးၼႆႉၵေႃႈ မိူင်းသႃႇဢူႇတီႇဢရေႇပီႇ၊ သီႇမႃးၼႆႉၵေႃႈ ပဵၼ်မိူင်း UAE ၶႃႈၼေႃႈ။ မၼ်းတေမီးယူႇသီႇမိူင်းၼႆႉ ဢၼ်ႁႄႉႁၢမ်ႈဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ လိူဝ်သေသီႇမိူင်းၼႆႉ ႁႄႉႁၢမ်ႈဝႆႉယဝ်ႉၼႆ ၵမ်းၼႆႉ ယူးရူပ်ႉၶဝ်ၵေႃႈ သမ်ႉတုၵ်းယွၼ်းထႅင်ႈဝႃႈ ယႃႇပေႁိပ်ႈႁႂ်ႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉ ၸႂ်ႉႁႅင်းသိုၵ်းတေႃႇဢီႇရၢၼ်း ၼႂ်းၶၢဝ်းယၢမ်းမိူဝ်ႈလဵဝ်။ မၼ်းတေႁဵတ်းႁႂ်ႈဢီႇရၢၼ်းၶဝ်ၼႆႉ ၶိုၼ်းမႃးၵွတ်ႇၶေႃးၵၼ်မၼ်ႈၶိုၼ်း။ မၼ်းတေႁဵတ်းႁႂ်ႈဢီႇရၢၼ်းၶဝ် ၸိူဝ်းမႃးၼႄၵၢင်ၸႂ်ၸိူဝ်းၼၼ်ႉ ၶဝ်ဢမ်ႇပေႃးၸႂ်လွင်ႈတၢင်ႇမိူင်းၶဝ်ၸိမ် ၼႂ်းၵၢၼ်မိူင်းမိူင်းၶဝ်သေ ၶဝ်ၸၢင်ႈႁူမ်ႈၵၼ်ၶိုၼ်း ၸၢင်ႈပဵၼ်ပၼ်ႁႃၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁႂ်ႈဢမေႇရိၵၢၼ်ႇၼႆႉ ၸႂ်ယဵၼ်ၼႆ ပႂ်ႉတူၺ်းၵွၼ်ႇ။ ပွင်ႇဝႃႈ ဢမေႇရိၵၢၼ်ႇၵေႃႈ ပႆႇၸၢင်ႈၸႂ်ႉႁႅင်းသိုၵ်းၶဝ်ၼေႃႈ၊ တေႃႇႁႂ်ႈဢီႇရၢၼ်းၼႆႉ ၶႃႈလၢင်ႉၽဝ်ႇၽၼ်းၵူၼ်းမိူင်းၶွင်ၼႂ်းမၼ်း ၼႂ်းမိူင်းၶွင်မၼ်း တွၼ်ႈၼႆႉၵေႃႈ ဢမေႇရိၵၢၼ်ႇၼႆႉ ပႆႇၸၢင်ႈၸႂ်ႉႁႅင်းသိုၵ်း ၶဝ်ႈၸိမ်ၸွမ်း။ ယွၼ်ႉပိူဝ်ႈမၼ်းမီးဢူၺ်းလီၵေႃႈ ဢူၺ်းလီတၢင်းတႃဝၼ်းဢွၵ်ႇၵၢင် လႄႈ ဢူၺ်းလီယူးရူပ်ႉ ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼၼ်ႉၶႃႈၼေႃႈ၊ ဢၼ်ၼႆႉပႆႇၽွမ်ႉၸွမ်းလႃးလႃးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ဢၼ်မိူဝ်ႈလၢႆဝၼ်းပူၼ်ႉမႃးၼႆႉ လႅပ်ႈတေၸႂ်ႉႁႅင်းသိုၵ်းဢဝ်ၼႆ ၵူၺ်းမိူဝ်ႈလဵဝ်ၼႆႉ မိူၼ်ႁၢင်ႈတိုၵ်းတူၺ်းငဝ်းလၢႆးမၼ်းၵွၼ်ႇ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉၵေႃႈ တိုၵ်းသူၼ်းၵူၼ်းမိူင်းဢီႇရၢၼ်းဝႃႈ လွင်ႈၼႄၵၢင်ၸႂ်ၼၼ်ႉ လူဝ်ႇလႆႈသိုပ်ႇတိူဝ်းႁႅင်းလိူဝ်ၼႆႉ ယဝ်ႉၵေႃႈ ၶဝ်ႈယိုတ်းပိုၼ်ႉတီႈ ဢၼ်ႁဵတ်းၵၢၼ်ၶုၼ် ႁွင်ႉဝႃႈ ၶႃႈရႃႇၸၵၢၼ်ၶဝ်ၼေႃႈ၊ ႁႂ်ႈၵူၼ်းမိူင်းၼႆႉ ၶဝ်ႈယိုတ်းပႅတ်ႈ ပိုၼ်ႉတီႈဢၼ်ႁဵတ်းၵၢၼ်ၶုၼ် ၵူႈတီႈတီႈ ၼႂ်းမိူင်းဢီႇရၢၼ်းၼႆႉ ႁႂ်ႈၵူၼ်းမိူင်းဢီႇရၢၼ်း ႁႂ်ႈၵူၼ်းမိူင်းၼႂ်းမိူင်းဢီႇရၢၼ်းၼႆႉ မီးလွင်ႈယိူၼ်ႉၵၼ်ႈသေ သိုပ်ႇတေႃႇသူႈၵႂႃႇထႅင်ႈ။ လွင်ႈၸွႆႈထႅမ်ၼၼ်ႉ တိုၵ်ႉတေမႃး ၼႆၶႃႈဝႃႈၼေႃႈ။ လွင်ႈၸွႆႈထႅမ် လွင်ႈတိုၵ်ႉတေမႃး ဝႃႈၼၼ်ႉ မၢႆထိုင်ဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ တေၸွႆႈဢႃႈ ၵူၺ်းၵႃႈ မၼ်းပႆႇထိုင်ၼႃႇ တိုၵ်ႉတေၵႂႃႇၸွႆႈၼႃႇ မၼ်းတေၸွႆႈလႃႈ တေဝႃႈ ပဵၼ်ၸိူင်ႉဝႃႈၶႃႈၼေႃႈ။ မၼ်းတေမႃးထိုင်ဢႃႈ လွင်ႈၸွႆႈထႅမ်ၼၼ်ႉ တေမႃးထိုင်ဢႃႈ ၵူၺ်းၵႃႈဝႃႈ ႁႂ်ႈၵူၼ်းမိူင်းၼႂ်းဢီႇရၢၼ်းၼၼ်ႉ ယိူၼ်ႉၵၼ်ႈၵႂႃႇထႅင်ႈ တေႃႇသူႈၵႂႃႇထႅင်ႈ ၽွမ်ႉႁူမ်ႈၵၼ်သေလႄႈ လုၵ်ႉလမ်းပႅတ်ႈ လူင်ပွင်ၸိုင်ႈဢီႇရၢၼ်းႁႂ်ႈလႆႈ။ ဢၼ်ၼၼ်ႉ ယူႇတၢင်းၼွၵ်ႈ ဢၢႆႈသူၼ်းၾႆးၼၼ်ႉၶႃႈၼေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶႃႈၼႃႇ။ ၵမ်းၼႆႉ ဢိတ်ႇသရေးၵေႃႈ တွၼ်ႈၼၼ်ႉၼႃႇ ဢိတ်ႇသရေးၵေႃႈ လၢတ်ႈဝႃႈ ၽွမ်ႉတေၸွႆႈၵူၼ်းမိူင်းဢီႇရၢၼ်း ၵူၺ်းၵႃႈ တေႃႇထိုင်မိူဝ်ႈၼႆႉၵေႃႈ ဢိတ်ႇသရေးၵေႃႈ တိုၵ်ႉယူႇတၢင်းၼွၵ်ႈ ဢၢႆႈသူၼ်းၾႆးဝၼ်းၼေႃႈ။ ဢမေႇရိၵၢၼ်ႇၵေႃႈ ယူႇတၢင်းၼွၵ်ႈ ဢၢႆႈသူၼ်းၾႆးဝၼ်း ႁႂ်ႈၵူၼ်းမိူင်းၼႂ်းမိူင်းဢီႇရၢၼ်းၼႆႉ လုၵ်ႉၶိုၼ်ႈတီႈၵၢင်ၸႂ်ႁႅင်းႁႅင်း။ ၵမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈဢီႇရၢၼ်းၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ၵူၼ်းမိူင်းဢီႇရၢၼ်းၼႆႉ လုၵ်ႉၶိုၼ်ႈမႃးၼႂ်းၵၢင်ၸႂ် ၶၢဝ်းယၢမ်း 3 ဝူင်ႈ 3 ဢႃးတိတ်ႉၼႆႉ တၢႆၵႂႃႇ 20,000 ယဝ်ႉဢႃႈ။ ဢွၵ်ႇမႃးပိုၼ်ၽၢဝ်ႇၸိူင်ႉၼႆၶႃႈၼေႃႈ။ တီႈၼႆႈတႄႉ မၼ်းတေၸင်ႇဝႃႈ ပေႃးသူမႃးတီႈၼႆႈၵေႃႈ တၢႆ 20,000 ၵေႃႈ ပိူၼ်ႈပႆႇမႃးၸွႆႈသူလူးၼႆ။ သူတၢႆၵေႃႈ တေတၢႆၼမ်လိူဝ်ၼႆၵေႃႈယဝ်ႉ ပိူၼ်ႈပႆႇၸၢင်ႈမႃးၸွႆႈသူၼႃႇ။ မၼ်းၸင်ႇဝႃႈ ၶႂ်ႈလွၵ်ႇၵူၼ်းမိူင်းၼႃႇၶႃႈၼေႃႈ။ ဢဝ်လွင်ႈၵူၼ်းတၢႆၼႆႉ ၼမ်ဝႆႉၵွၼ်ႇၼႃႇ။ တႄႉတႄႉၼႆႉ မၼ်းလူင်ပွင်ၸိုင်ႈၼႆႉ ၵမ်ႈၼမ်တႄႉ ၶဝ်တေဢမ်ႇယွမ်းႁပ်ႉဝႃႈ ၶဝ်ၵူၼ်းတၢႆၶႃႈၼႃႇ။ ၵူၺ်းၵႃႈ လူင်ပွင်ၸိုင်ႈဢီႇရၢၼ်းၼႆႉ ယွမ်းႁပ်ႉပွၵ်ႈၵမ်းၼႆႉၶႃႈၼေႃႈ။ ယွမ်းႁပ်ႉဝႃႈ ၵူၼ်းတၢႆၵႂႃႇၼႆႉ ယွမ်း 20,000 ယဝ်ႉၼႆၶႃႈၼေႃႈ။ ၼႂ်းၶၢဝ်းတၢင်း ၼႂ်းၵၢင်ၸႂ်မႃး မွၵ်ႈ 3 ဢႃးတိတ်ႉၶႃႈၼေႃႈ 3 ဝူင်ႈ။ ၵေႃႈၼႆလႄႈ ႁဝ်းၶႃႈမႃးတူၺ်းတီႈၼႆႈယဝ်ႉၼၼ်ႉၼႆႉ ဢိတ်ႇသရေးၵေႃႈ ၶႂ်ႈမၢင်ႉယူႇ ၵူၺ်းၵႃႈ တိုၵ်ႉယၢင်ႇသိူင်းတူၺ်းၼႃႇ တိုၵ်ႉၸုၵ်းတူၺ်းဝႃႈ တေလႆႈတၢင်းႁူမ်ႈမိုဝ်းလၢႆမိူင်း သင်ဝႃႈၶဝ်တိုၵ်း ပေႃးဢမ်ႇလႆႈတၢင်းႁူမ်ႈမိုဝ်းၸိူင်ႉၼႆ ၵမ်းၼႆႉ ဢီႇရၢၼ်းၼႆႉ မၼ်းတေမၢင်ႉဢိတ်ႇသရေးႁႅင်းႁႅင်း။ ၵမ်းၼႆႉ ပေႃးဢမေႇရိၵၢၼ်ႇၼႆႉ ဢမ်ႇၶဝ်ႈမႃးၸွႆႈဢိတ်ႇသရေးၼႆ ဢိတ်ႇသရေးမၼ်းတေၸဵပ်းၼမ်။ ယွၼ်ႉပိူဝ်ႈၸိူင်ႉၼၼ် ဢိတ်ႇသရေးၵေႃႈ တေပႂ်ႉတူၺ်းဢမေႇရိၵၢၼ်ႇၶႃႈၼေႃႈ။ ဢိတ်ႇသရေးၼႆႉ မၼ်းတေပႂ်ႉတူၺ်းဢမေႇရိၵၢၼ်ႇ။ ပေႃးဝႃႈဢိတ်ႇသရေးမၢင်ႉၵေႃႈ ဢမေႇရိၵၢၼ်ႇၼႆႉ ၽွမ်ႉၸွႆႈၼႃႇ။ ပေႃးဢမေႇရိၵၢၼ်ႇမၢင်ႉၵေႃႈ ဢိတ်ႇသရေးၽွမ်ႉၸွႆႈၼႆ ၶႃသွင်ၵေႃႉၼႆႉ တေလႆႈႁူမ်ႈမိုဝ်းၵၼ်တႃႇသေႇၼႃႇၶႃႈၼေႃႈ။ ၵေႃႈၼႆ ႁဝ်းၶႃႈမႃးတူၺ်းၼႆႉ လွင်ႈဢီႇရၢၼ်းၼၼ်ႉ တေလႆႈသိုပ်ႇၼႄၵၢင်ၸႂ်ၵၼ်ၵႂႃႇထႅင်ႈၼႃႇ။ ယူႇတီႈၵူၼ်းမိူင်းဢီႇရၢၼ်းၼၼ်ႉ ၸွင်ႇတေယဵၼ်ၵၼ်ၵႂႃႇလႆႈထႅင်ႈ ၸွင်ႇတေတေႃႇသူႈၵႂႃႇလႆႈထႅင်ႈ။ ဢၼ်ၼၼ်ႉၵေႃႈ တေၼႄၵၢင်ၸႂ်ႁႅင်းႁႅင်း ႁႂ်ႈၵေႃႈ ၵူၼ်းလူႉတႆႇ ၵူၼ်းလူႉယႂ်ႇတၢႆၼမ်သေ ၶိုၼ်းထွႆၶိုၼ်းႁိုဝ် ဢၼ်ၼႆႉတႄႉ ဢမ်ႇၸၢင်ႈဝႃႈလႆႈၶႃႈၼေႃႈ။ ပေႃးႁဝ်းမႃးတူၺ်းဢမေႇရိၵၢၼ်ႇၼႆႉ မိူၼ်ၸိူင်ႉဝႃႈ ႁႂ်ႈၵူၼ်းမိူင်းတိုၵ်းသူၼ်းပၼ်ၵူၼ်းမိူင်း ႁႂ်ႈၵူၼ်းမိူင်းလုၵ်ႉ။ ဢမေႇရိၵၢၼ်ႇၼႆႉ ပႂ်ႉယူႇတၢင်းလင် ဢဝ်ၼမ်ႉမျၢတ်ႈမၼ်း။ ဢိတ်ႇသရေးၵေႃႈ ႁႂ်ႈလႅပ်ႈပဵၼ်ၸိူင်ႉၼၼ်ဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ပႆႇၽွမ်ႉတႃႇတေၶဝ်ႈတႄႉတႄႉၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းၶႄႇၵေႃႈ သူင်ႇဝၢင်းယီႇၼႆႉမႃး ဢုပ်ႇဢီႇရၢၼ်း ဢုပ်ႇၵၼ်ၼႆႉၵေႃႈ မၼ်းတေဢုပ်ႇၵၼ်လွင်ႈ ယႃႇပေႁႂ်ႈၵူၼ်းမိူင်းဢီႇရၢၼ်းၼႆႉ ၽဵဝ်ႈၵူၼ်းမိူင်းႁႅင်းၼႃႇ ဢလၢႆး ၵူဝ်ၸၢင်ႈတူၵ်းလွၵ်းဢမေႇရိၵၢၼ်ႇ ၵူဝ်ၸၢင်ႈတူၵ်းလွၵ်းဢိတ်ႇသရေး ၵူဝ်ဢမေႇရိၵၢၼ်ႇၶဝ် ၸၢင်ႈဢဝ်လွင်ႈတၢၼ်ႈၼႆႉသေလႄႈ ၸႂ်ႉႁႅင်းသိုၵ်း ၶႄႇၵေႃႈတေမႃး ၶႄႇဝၢင်းယီႇၼႆႉၵေႃႈ တေမႃးႁၢမ်ႈဝႆႉ ၽူႈၼမ်းဢီႇရၢၼ်း ၵေႃႈတေၸၢင်ႈမီးယူႇၶႃႈၼေႃႈ။ ၼၼ်ႉၵေႃႈ သင်ၸိူဝ်ႉဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ၸႂ်ႉႁႅင်းသိုၵ်းတေႃႇဢီႇရၢၼ်း ၶႄႇတေၸွႆႈၶတ်းတွၼ်ႈလႂ် ဢၼ်ၼၼ်ႉၵေႃႈ တေပဵၼ်လွင်ႈတၢင်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ဝၢင်းယီႇၵေႃႈမႃး ဝၢင်းယီႇၽွင်းတၢင်မိူင်းၶႄႇ ယဝ်ႉၵေႃႈမႃးႁူပ်ႉထူပ်းမႃး ၽွင်းတၢင်မိူင်းဢီႇရၢၼ်းၶႃႈၼေႃႈ။ ဢၼ်ၼၼ်ႉၵေႃႈ တႃႇတေဢုပ်ႇၵၼ်လွင်ႈၼိုင်ႈၼႆႉၵေႃႈ လွင်ႈၵူၼ်းမိူင်း ၼႄၵၢင်ၸႂ် သွင်မႃးၵေႃႈ လွင်ႈ သင်ၸိူဝ်ႉဝႃႈ ဢိတ်ႇသရေးလႄႈ ဢမေႇရိၵၢၼ်ႇၶဝ် ႁူမ်ႈမိုဝ်းၵၼ်သေ ၶဝ်တိုၵ်းၼႆႉ ၶႄႇလႄႈဢီႇရၢၼ်းၼႆႉ မၼ်းတေႁူမ်ႈမိုဝ်းၵၼ်လႆႈၸိူင်ႉႁိုဝ် ဢၼ်ၼႆႉၵေႃႈ ၶဝ်ၵေႃႈတေဢုပ်ႇၵၼ်ၵႂႃႇ ပဵၼ်ၶၵ်ႉပဵၼ်တွၼ်ႈၶႃႈၼေႃႈ။ ပေႃးၶႃႈမႃးတူၺ်းတီႈၼႆႈယဝ်ႉၼၼ်ႉၼႆႉ ႁဝ်းၶႃႈတေလႆႈၶိုၼ်းတူၺ်းဝႃႈ ဢမေႇရိၵၢၼ်ႇၼႆႉ တီႈမၼ်းပႆႇၽွမ်ႉၶဝ်ႈတိုၵ်းဢီႇရၢၼ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းမိူၼ်ၸိူင်ႉၶႃႈဝႃႈ မၼ်းၵေႃႈ မၼ်းတေမီးဢူၺ်းလီ ၼႂ်းတႃဝၼ်းဢွၵ်ႇၵၢင်ႁႄ ယဝ်ႉၵေႃႈ ဢူၺ်းလီၼႂ်းယူးရူပ်ႉႁႄ ပႆႇၽွမ်ႉပၼ်ႁႅင်းဢမေႇရိၵၢၼ်ႇ ၸႂ်ႉႁႅင်းသိုၵ်း ဢၼ်ၼၼ်ႉၵေႃႈ ပဵၼ်လွင်ႈၼိုင်ႈ။ ၵမ်းၼႆႉ ထႅင်ႈတၢင်းၼိုင်ႈ သင်ဝႃႈတိုၵ်းၵၼ်မႃး မၼ်းတေလႆႈပဵၼ်ပၢင်တိုၵ်းယႂ်ႇ ယွၼ်ႉပိူဝ်ႈဢီႇရၢၼ်းၼႆႉ လၢတ်ႈဝႃႈတေသူႈႁႂ်ႈထိုင်တီႈသုတ်း ဢဝ်တေယွမ်းသူႈဢမေႇရိၵၢၼ်ႇႁႂ်ႈထိုင်တီႈသုတ်း။ ၵမ်းၼႆႉ တၢင်းပၢင်ႇလၢႆႇ သင်ဝႃႈၸိူင်ႉၼႆ ႁိူဝ်းတၢင်ႇၶိူင်ႈမိၼ်ၶွင်ဢမေႇရိၵၢၼ်ႇၼႆႉ ဢၼ်မီးဝႆႉယူႇတီႈပၢင်ႇလၢႆႇၶွင်ဝေႇၼေႇၸွႆးလႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇပႆႇၸၢင်ႈဢဝ်မႃးၶိုၼ်း တိုၵ်ႉလူဝ်ႇလႆႈၶဵင်ႈဝႆႉတင်းသိုၵ်းဝေႇၼေႇၸွႆးလႃးယူႇ ၵေႃႈတၢင်းၼိုင်ႈၶႃႈၼေႃႈ။ ၼႂ်းၵႃႈတီႈၼၼ်ႈၼၼ်ႉ တေမီးႁိူဝ်းတၢင်ႇၶိူင်ႈမိၼ်ၼႆႉ သွင်လမ်း ဢၼ်ယႂ်ႇယႂ်ႇမၼ်းၶႃႈၼေႃႈ။ ၵေႃႈငႃးဝႆႉယူႇတီႈၼၼ်ႈၼႆႉ သင်ၸိူဝ်ႉဝႃႈ မိူဝ်ႈလဵဝ်ၼႆႉ တၢင်းၽၢႆႇဝေႇၼေႇၸွႆးလႃးၶဝ်ၵေႃႈ ၵူၼ်းမိူင်းႁႄ တင်းလူင်ပွင်ၸိုင်ႈ ၵူၼ်းမိူင်းဢၼ်ပၼ်ႁႅင်းဝေႇၼေႇၸွႆးလႃး ဢၼ်ပၼ်ႁႅင်း ၼီႇၶူဝ်ႇလတ်ႉ မႃႇတူႇရူဝ်ႇၼၼ်ႉၶႃႈၼေႃႈ ဢွၼ်ၵၼ်မႃးၼႄၵၢင်ၸႂ် ယဝ်ႉၵေႃႈ ႁႂ်ႈဢမေႇရိၵၢၼ်ႇၼႆႉ ပွႆႇၽူႈၼမ်းၶဝ် မိူဝ်ႈလဵဝ်ၼႆႉ ၶဝ်ၵေႃႈ မိူၼ်ၸိူင်ႉဝႃႈ ပႆႇယွမ်းၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ပေႃးမႃးပိုတ်ႇပၢင်တိုၵ်းတေႃႇဢီႇရၢၼ်း ထႅင်ႈတၢင်းၼိုင်ႈၼႆႉ မၼ်းတေပိုတ်ႇပၢင်တိုၵ်းသွင်ၼႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ မီးပၼ်ႁႃတေႃႇတၢင်းဢူၺ်းလီၶွင်မၼ်း မိူၼ်ၸိူင်ႉၼင်ႇ တႅၼ်ႇမၢၵ်ႉၼႃႇ။ တႅၼ်ႇမၢၵ်ႉၼႆႉ မၼ်းတေပဵၼ်ပိုၼ်ႉတီႈၶွင်ၵရိၼ်းလႅၼ်း တီႈမၼ်းၶႂ်ႈလႆႈၶႃႈၼေႃႈ။ ၵရိၼ်းလႅၼ်းၼႆႉ ပဵၼ်တီႈၽွင်းငမ်းတူဝ်ၵဝ်ႇ ၵေႃႈဝႃႈ ၶိုၼ်ႈယူႇၸွမ်းမိူင်းၶွင်တႅၼ်ႇမၢၵ်ႉၶႃႈၼေႃႈ။ တႄႇဝႃႈ ဢမေႇရိၵႃႇၼႆႉ မိူဝ်ႈလဵဝ်ၼႆႉ မၼ်းပိုတ်ႇငႃးသိုၵ်းဝႆႉယူႇသၢမ်တၢင်းၼေႃႈ။ မၼ်းၸင်ႇဝႃႈ တေၸႂ်ႉႁႅင်းသိုၵ်းၼၼ်ႉၶႃႈၼေႃႈ။ တၢင်းၼိုင်ႈၼႆႉတႄႉ မၼ်းပဵၼ်တၢင်းတီႈ ဝေႇၼေႇၸွႆးလႃးၼေႃႈ ဢၼ်ၶဝ်မႃးၺွပ်းပရထႃးၼႃးထိပေႃးတီး ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉမီးဝႆႉတီႈမိူင်းဢမေႇရိၵၢၼ်ႇ။ ဢၼ်ၼႆႉၵေႃႈ သိုၵ်းၶွင်ဝေႇၼေႇၸွႆးလႃးၼႆႉၵေႃႈ ပႆႇယွမ်းၶႃႈၼေႃႈ။ တိုၵ်ႉႁႂ်ႈဢမေႇရိၵၢၼ်ႇၼႆႉ ပွႆႇၽူႈၼမ်းၶဝ်ယူႇတိၵ်းတိၵ်း ယဝ်ႉၵေႃႈ ၵူၼ်းမိူင်းၸိူဝ်းပၼ်ႁႅင်း ၼီႇၶူဝ်ႇလတ်ႉ မႃႇတူႇရူဝ်ႇၼႆႉၵေႃႈ တိုၵ်ႉဢွၵ်ႇမႃးၼႄၵၢင်ၸႂ်ႁၢဝ်ႈႁႅင်းႁႂ်ႈလႄႈ တိုၵ်ႉတုၵ်းယွၼ်းႁႂ်ႈဢမေႇရိၵၢၼ်ႇၼႆႉ ပွႆႇပၼ်ၽူႈၼမ်းၶဝ်။ ဢၼ်ၼႆႉၵေႃႈ ပွင်ႇဝႃႈ ၵုၼ်ၵိၼ်းလႅၼ်းၼႆႉသေလႄႈ ဢၢပ်ႈပၼ်ဢမေႇရိၵၢၼ်ႇလႄႈ ႁဝ်းတိုၼ်းတေႃႇသူႈႁႂ်ႈထိုင်တီႈသုတ်း။ ၵမ်းၼႆႉ ၶဝ်ၵေႃႈၵႂႃႇဢုပ်ႇၵၼ်ၶႃႈ ၵမ်းၼႆႉၼႃႇ ၵႂႃႇဢုပ်ႇၵၼ်တီႈ တႅၼ်ႇမၢၵ်ႉ။